ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2122၊ ပီၵေႃးၸႃႇ 1387 ၶု၊ လိူၼ် 3 လွင်ႈတႆး မႃးဝႃႈလႆႈယူႇ 13 ၶမ်ႈ၊ လိူၼ် 4 လွင်ႈမိူင်း မႃးဝႃႈလႆႈယူႇ 12 ၶမ်ႈ။ ပီၶရိတ်ႉ ဝၼ်းထီႉ 15 လိူၼ်ၸၼ်ႇဝႃႇရီႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁၢၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ တီႈဝၢၼ်ႈၼမ်ႉၸမ်း သီႇယႅၵ်ႈၾႆးလႅင် ဝၢၼ်ႈၼိုင်ႈ ဢႃးထွၼ် 12 တီႈတိုၵ်း သီႇၸၼ်ႉၼိုင်ႈပွၵ်ႇ လုင်းတၢၼ်းမဵဝ်း ၼၢင်းဢိူၺ်ၼူၼ်း ၽွမ်ႉၵပ်းလူၺ်ႈ လုၵ်ႈတဝ်ႈ တင်းႁေႃတင်းႁိူၼ်း တီႈၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး ၸိုင်ႈထႆး ၼႆႉၵေႃႈ ႁဝ်းတေလႆႈဢွၼ်ၵၼ် ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈႁူၵ်း။ ၵွပ်ႈပိူဝ်ႈၼၼ်လႄႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယႃႇပေယွၼ်ႇယၢၼ်ပူၼ်ႉၼႃႇ။ ပေႃးႁဝ်းၶဵင်ႈၼႃႇၼႆၵေႃႈ မၼ်းၸၢင်ႈၵၼ်ႈ ၸၢင်ႈသၼ်ႇ မိူၼ်ၼင်ႇမၢၵ်ႇလေႃႉဝူဝ်း ၵိၼ်ၸွမ်းၵူၼ်ႈဝူဝ်းၼႃႇ။ ပေႃးယွၼ်ႇယၢၼ်ပူၼ်ႉၼႃႇၼႆၵေႃႈ ၶႂ်ႈလပ်းၶႂ်ႈၼွၼ်း။ ဢၼ်ဝႃႈ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်ပူၼ်ႉၼၼ်ႉ ႁွင်ႉဝႃႈ သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းပိင်ႇၺႃႇ။ ပေႃးယွၼ်ႇယၢၼ်ၼႆႉ ပဵၼ်သမႃႇထိဢွၼ်ႁူဝ်၊ ပေႃးၶဵင်ႈၼႃႇ ပဵၼ်သတိဢွၼ်ႁူဝ်။ ပေႃးဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်ပူၼ်ႉၼၼ်ႉ ႁွင်ႉဝႃႈ ၺၢၼ်ႇပိင်ႇၺႃႇဢွၼ်ႁူဝ်။ ၼၼ်ႉၼႃႇ ဢၼ်ႁဝ်းမႃးႁဵတ်းၵၢၼ်တြႃးယူႇ မိူဝ်ႈလဵဝ်ၼႆႉၼႆႉၵေႃႈ ပိူဝ်ႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉၼႆႉ ပဵၼ်ဢၼ်ၶွၼ်ႈလမ်ႇလွင်ႈလိူဝ်ပိူၼ်ႈတီႈသုတ်း။ ယွၼ်ႉပိူဝ်ႈၼၼ်လႄႈ ၸဵပ်းဢမ်ႇပႆႇမႃးတိူဝ်ႉ တုၵ်ႉၶဢမ်ႇပႆႇမႃးတိူဝ်ႉ ဢမ်ႇပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတတိူဝ်ႉၼႆၵေႃႈ ႁႂ်ႈႁဝ်းတူၺ်းတီႈဢၼ်လူမ်းၶွႆႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်ၵိူတ်ႇလႅပ်ႈတၢႆၼႆ ဢမ်ႇၸႂ်ႈဝႃႈ တူၺ်းလွၵ်းလွၵ်းလၢႆလၢႆၵူၺ်း။ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ တင်ႈတႄႇၸဵဝ်းတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼႃႇ ၼႆတီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႇၵေႃႈဝႅပ်ႇ ၶဝ်ႈယဝ်ႉဢမ်ႇဢွၵ်ႇၶိုၼ်းၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၶိုၼ်းၵေႃႈဢမ်ႇလႆႈ ပွင်းယဝ်ႉဢမ်ႇဝႅပ်ႇၵေႃႈဢမ်ႇလႆႈ ဝႅပ်ႇယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ တီႈတႄႉမၼ်း ၶႂ်ႈႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ တူဝ်ၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ။ သွင်မႃးၼႆႉ ယူႇၸႂ်ၽူင်ႉၸႂ်ပီ ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း။ တီႈဢၼ်ဝူၼ်ႉသင်လႃးလႃးၼၼ်ႉၼႆႉၵေႃႈ မိူၼ်ၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼႆႉၼႆႉၵေႃႈ ပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း မီးယုမ်ႉၶူဝ်ၶူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ဢုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇလူႇ ၸႃႉလူႇလူႇ။ မႃးၶွင်လူၵ်ႈလေႃးၵလူင်ၼႆႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ မၼ်းၵူဝ်ဢၼ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၵူဝ်မၼ်း၊ သုၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ၊ ဢူႉပဵၵ်ႉၶႃမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၶၢၼ်ႉ။ ဢၼ်ၼႆႉ မၼ်းမႃးတီႈလႂ်ၵေႃႈ ႁႂ်ႈႁဝ်းပေႃးႁူႉႁၼ်တၼ်းၸွမ်း။ မႃးတီႈတူဝ်ၵေႃႈ ႁူႉႁၼ်တၼ်းၸွမ်းတူဝ်၊ မႃးတီႈၸႂ်ၵေႃႈ ႁူႉႁၼ်တၼ်းၸွမ်းၸႂ်၊ မႃးတီႈၸဵပ်းၼႆႉၵေႃႈ ႁူႉႁၼ်တၼ်းၸွမ်းၸဵပ်း။ ၼႆႉ မၼ်းမႃးတီႈလႂ်ၵေႃႈ တြႃးၼႆႉ မၼ်းပေႃႇတီႈၼၼ်ႈ မၼ်းၵိူတ်ႇတီႈၼၼ်ႈ ႁဝ်းၵေႃႈလူဝ်ႇမေႃၵွၵ်းဢွၵ်ႇ လူဝ်ႇမေႃထွတ်ႇထွၼ်ဢွၵ်ႇ လူဝ်ႇမေႃဝႆႉဝၢင်းတူဝ် ဝႆႉဝၢင်းၸႂ်။ ၵွပ်ႈပိူဝ်ႈၼၼ် ၼႆႉႁွတ်ႈမႃးထိုင်ၶမ်ႈၶိုၼ်းဝၼ်းထူၼ်ႈႁူၵ်းၼႆႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇ သပ်းလႅင်းၼႄ ဢၼတ်ႉတလၵ်ႉၶၼသုတ်ႈ တီႈဢၼ်ပဵၼ်ပိူဝ်ႈႁဝ်းလႆႈမႃးဢွၼ်ၵၼ် ၵျၢင်ႉတိုဝ်းၵမ်တြႃးၼၼ်ႉ ဢဝ်တီႈလႂ် လုၵ်ႉတီႈလႂ် မီးတီႈလႂ်မႃးၼႆၵေႃႈ ႁဝ်းၵေႃႈသမ်ႉၶိုၼ်း သိုပ်ႇၶိုၼ်း တီႈမိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉလႆႈသပ်ႉပၺ်ႇၺုတၺၢၼ်ႇ တၺၢၼ်ႇမႂ်ႇမႂ်ႇၼၼ်ႉ တိုၵ်ႉပဵၼ်ၽြႃးပဵၼ်ၸဝ်ႈမႂ်ႇမႂ်ႇၼၼ်ႉ မိူဝ်ႈလိူၼ်ႁူၵ်းမူၼ်းၼၼ်ႉ မၼ်းၸဝ်ႈလႆႈမႃးႁေႃးတြႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် မိူဝ်ႈလိူၼ်ပႅတ်ႇ မူၼ်းထမ်ႇမသဵတ်ႈၸႃႇ ႁေႃးၵပ်းၵၢႆႇလူၺ်ႈလွင်ႈသဵတ်ႈၸႃႇတြႃးသီႇပိူင် ၼင်ႇႁိုဝ်လႄႈ ပေႃးတေၵိူတ်ႇသင်ႇဝေႇၵတြႃး ၼၼ်ႉၼႆၵေႃႈ ထိုင်ႁွတ်ႈမႃးထိုင် လိူၼ်ပႅတ်ႇလွင်ႈၼိုင်ႈၶမ်ႈၼၼ်ႉၼႆ ၵႅၼ်ႇၸဝ်ႈၵေႃႈႁေႃး ဢၼတ်ႉတလၵ်ႉၶၼသုတ်ႈ ၵပ်းၵၢႆႇလူၺ်ႈလွင်ႈ ဢတ်ႉတလႄႈ ဢၼတ်ႉတ။ ဢတ်ႉတသမ်ႉဝႃႈမၼ်ႈၵိုမ်း၊ ဢတ်ႉတသမ်ႉဝႃႈပဵၼ်သုၶ၊ ဢတ်ႉတသမ်ႉဝႃႈပဵၼ်ၵဝ်။ ဢၼ်ၼႆႉဝႃႈလူၺ်ႈလွင်ႈဢတ်ႉတ။ သင်ဝႃႈမၼ်းမၼ်ႈၵိုမ်းၼႆ ႁဵတ်းသင်မၼ်းသမ်ႉလီလႅၵ်ႈလၢႆႈၶၢႆႉယူႇ၊ ႁဵတ်းသင်မၼ်းတေထဝ်ႈ၊ ႁဵတ်းသင်မၼ်းသမ်ႉတေပဵၼ်။ သင်ဝႃႈမၼ်းပဵၼ်သုၶတႄႉၼႆၸိုင် ႁဵတ်းသင်မၼ်းသမ်ႉတေႁႆႈ တေႁွင်ႉ တေႁႆႈ တေဢၼ်ၶီၸႂ်မွင်ၸႂ်ယူႇ။ သင်ဝႃႈမၼ်းပဵၼ်ၵဝ်တႄႉၼႆ ယႃႇပေမၼ်းထဝ်ႈ မၼ်းပဵၼ် မၼ်းတၢႆၼႆ ယွၼ်ႉပိူဝ်ႈဝႃႈမၼ်းပဵၼ်လႆႈၼႆလႄႈ ၸင်ႇဝႃႈဢဝ်ဢၼတ်ႉတလၵ်ႉၶၼသုတ်ႈၼၼ်ႉ ယိူင်းဢၢၼ်းႁေႃးပၼ်ထိုင်ၸဝ်ႈ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်။ ၵွပ်ႈပိူဝ်ႈႁွတ်ႈထိုင်မိူဝ်ႈလိူၼ်လွင်ႈပႅတ်ႇၶမ်ႈၼၼ်ႉ ၸဝ်ႈၵေႃးရၺ်ႇၺၼၼ်ႉ တူၵ်းပဵၼ်ရႁၢၼ်းတႃႇယဝ်ႉလႄႈ သမ်ႉၸဝ်ႈဝပ်ႉပ တူၵ်းပဵၼ်သေႃးတႃႇပၼ်ႇ။ ၵမ်းၼႆႉ သမ်ႉၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈ ဝႃႈလူၺ်ႈလွင်ႈ ရူႇပၶၼ်ႇထႃႇ ဢၼတ်ႉတႃႇ၊ ရူႇပၶၼ်ႇထႃႇ တုၵ်ႉၶႃႇ ရူႇပၶၼ်ႇထႃႇ ဢၼိၸ်ႉၸႃႇ၊ ဢၼိၸ်ႉၸႃႇ တုၵ်ႉၶႃႇ ဢၼတ်ႉတႃႇ။ ၵွပ်ႈပိူဝ်ႈရုပ်ႈၼႆႉ ဢမ်ႇမၼ်ႈဢမ်ႇၵိုမ်း လႅၵ်ႈလၢႆႈၶၢႆႉ ၵူႈၶိင်ႇၵူႈၶၢဝ်းယၢမ်းၼႆႉၼႃႇ။ ယွၼ်ႉဝႃႈဢမ်ႇမၼ်ႈၵိုမ်းလႄႈ ၸင်ႇလႆႈပဵၼ်တုၵ်ႉၶ။ ယွၼ်ႉဝႃႈဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလႄႈ ၸင်ႇလႆႈပဵၼ်ဢၼတ်ႉတၼႆႉ။ ရုပ်ႈၼႆႉ ပွင်ႇဝႃႈတူဝ်ႁဝ်း တီႈဢၼ်မၼ်းမီးယူႇမိူဝ်ႈလဵဝ်ၼႆႉ တီႈဢၼ်ႁဝ်းၼင်ႈယူႇ ဢၼ်တီႈႁဝ်းမၵ်းမၼ်ႈႁၼ်ၽိတ်းဝႆႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်ၼၼ်ႉၼႃႇ။ တီႈတႄႉဝႃႈ မၼ်းဢမ်ႇၸႂ်ႈၶွင်ၵဝ်၊ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်။ ႁဝ်းဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ။ သၽႃႇဝရုပ်ႈၼၼ်ႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလု ယူႇတီႈၵဝ်ႇတီႈလဵဝ်၊ မၼ်းသိုပ်ႇသိုပ်ႇလုလုယူႇ။ ရူႇပၶၼ်ႇထႃႇ ဢၼတ်ႉတႃႇ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼႆႉ ဢၼ်ၼႆႉမႃးတီႈတွၼ်ႈၸႂ်။ ဝိၺ်ႇၺႃႇၼဝႃႈၼၼ်ႉ ၸႂ်ၼႆႉ မၼ်းပဵၼ်ႁိုဝ် မီးႁိုဝ် မၼ်းဝူၼ်ႉၸိူင်ႉႁိုဝ် ၸႂ်ဢၼ်ဝႃႈၼၼ်ႉ ထမ်ႇမတႃႇၶွင်ၸႂ်ၼၼ်ႉ မၼ်းတိုၼ်းပဵၼ်ထုင်းၸၢမ်ႇ တီႈဢၼ်လူဝ်ႇၽူင်ႉလူဝ်ႇပိဝ် လူဝ်ႇဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼႆႉ မၼ်းပဵၼ်လွင်ႈၸႂ် တီႈမၼ်းယူႇၼိမ်သဝ်းလႆႈလႄႈ တီႈၵိုတ်းမၼ်းလႆႈ တီႈသင်ႇမၼ်းလႆႈၵေႃႈ ဢမ်ႇႁဵတ်းလႆႈ။ ယွၼ်ႉၼၼ်လႄႈ ၸႂ်တီႈဢၼ်မၼ်းပဵၼ်ယူႇမီးယူႇၼၼ်ႉၵေႃႈ ႁူႉႁၼ်တၼ်းၸွမ်း တီႈဢၼ်မၼ်းမီးယူႇပဵၼ်ယူႇ တီႈဢၼ်မၼ်းဝူၼ်ႉယူႇဝႃႈ တၢင်းလင်ပူၼ်ႉမႃးၼႆႉသင်၊ တၢင်းလင်ပူၼ်ႉမႃးၼႆႉၵေႃႈ မၼ်းပိူင်ႈမိူၼ်ၼင်ႇၵူၼ်းတၢႆ မိူၼ်ၼင်ႇၵူၼ်း ဢမ်ႇဢဝ်ၶိုၼ်းလႆႈယဝ်ႉဢႃႈ။ ပေႃးမၼ်းတၢႆၵႂႃႇ မိူၼ်ႁဝ်းထူမ်ၼမ်ႉမုၵ်ႈၼမ်ႉလၢႆးတူၵ်းလူင်းယဝ်ႉၼႆၵေႃႈ ဢမ်ႇပေႃးၵဵပ်းၶိုၼ်းဢဝ်လႆႈယဝ်ႉၼႆ။ ၶွင်ဝႃႈ တၢင်းလင်ပူၼ်ႉမႃးၵေႃႈ မိူၼ်ၼၼ်။ တၢင်းၼႃႈၼၼ်ႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ၊ မိူဝ်ႈၽုၵ်ႈမိူဝ်ႈႁိုဝ်း တေပဵၼ်ႁိုဝ်မီးႁိုဝ်ၵေႃႈ ဢမ်ႇႁူႉ။ ဢၼ်ႁဝ်းႁၼ်ယူႇ ဝူၼ်ႉဝူၼ်ႉယူႇ ဢမ်ႇႁၼ်ၼၼ်ႉၼႃႇ ၼၼ်ႉၵေႃႈ မိူၼ်ၵူၼ်းမွတ်ႇ။ တီႈဢၼ်မၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈသင် ၸႂ်ၼႆႉပဵၼ်ၼႆ၊ ၵွပ်ႈပိူဝ်ႈသင်လႄႈ ၸႂ်ၼႆႉ ပေႃးဢမ်ႇဢုပ်ႉပိူင်ႇလႆႈ ပေႃးဢမ်ႇၸီႉသင်ႇလႆႈ ပေႃးဢမ်ႇၽွင်းငမ်းလႆႈၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းၸင်ႇတေမႃးတီႈတွၼ်ႈဢၼ်ဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၼႂ်းၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႃႇ။ ဝႃႈၵေႃႈ ႁေႃးၵေႃႈ မၼ်းၸဝ်ႈၵေႃႈ ႁေႃးထိုင် ၼႂ်းၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼၼ်ႉၵေႃႈ ႁေႃးလူၺ်ႈလွင်ႈရုပ်ႈပဵၼ်ဢၼတ်ႉတ၊ ဝိၺ်ႇၺႃႇၼပဵၼ်ဢၼတ်ႉတ၊ ဝေႇတၼႃႇပဵၼ်ဢၼတ်ႉတ၊ သၺ်ႇၺႃႇပဵၼ်ဢၼတ်ႉတ၊ သင်ႇၶႃႇရပဵၼ်ဢၼတ်ႉတ။ ၵူၺ်းဝႃႈ ၵႃႈၸူဝ်ႈမၼ်းတေၶဝ်ႈမႃးပဵၼ်ဢၼတ်ႉတၼႆႉၵေႃႈ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈဢမ်ႇၵိုမ်း၊ ယွၼ်ႉဢမ်ႇမၼ်ႈၵိုမ်းၼႆ ၸင်ႇတေပဵၼ်တုၵ်ႉၶ။ ယွၼ်ႉဝႃႈပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇလႆႈလႄႈ ၸင်ႇတေႁွင်ႉဝႃႈ မၼ်းပဵၼ်ဢၼတ်ႉတ။ ႁဝ်းဝႃႈမႃးတွၼ်ႈထိုင်တီႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတၼႆႉၼႆၵေႃႈ မိူၼ်ၼင်ႇႁဝ်းလႆႈမႃးၵျၢင်ႉတိုဝ်းၵမ်ယူႇ ၼင်ႇႁိုဝ်လႄႈ ႁဝ်းပေႃးတေႁူႉဝႃႈ ဝိၺ်ႇၺၢၼ်ႇၸႂ်တူဝ်ၼၼ်ႉ မၼ်းပဵၼ်ႁိုဝ်လႃႇၼႆ။ ပေႃးႁဝ်းမႃးၼင်ႈယဝ်ႉၼႆ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးတီႈတူဝ်ၼႆႉ မၼ်းတေသူင်ႇမႃးတီႈၸႂ်။ ၵွပ်ႈပိူဝ်ႈၸဵပ်းၼႃႇၼႆႉ ဢၼ်ႁဝ်းဝႃႈၶၢၼ်ၸႂ်ၼႃႇ လိူဝ်ၸႂ်ၼႃႇ ၸႂ်ပေႃးၶႂ်ႈပုတ်း ၸႂ်ပေႃးၶႂ်ႈၶၢတ်ႇဢႃႈ လိူဝ်ဢူၵ်းလိူဝ်ၸႂ်ၼႃႇ ႁၢဝ်ႈႁႅင်းၼႃႇ လႄႈသင် ၸႂ်ၵေႃႈပေႉပိဝ်ပေႉၽူင်ႉၼႃႇ လႄႈသင်ၸိူဝ်းၼႆႉ ၼႆႉမၼ်းမႃးတီႈဝိၺ်ႇၺၢၼ်ႇတူဝ်ၼၼ်ႉ။ ၵူၺ်းၵႃႈ ဝိၺ်ႇၺၢၼ်ႇတီႈမၼ်းပဵၼ်ယူႇတူဝ်ၼၼ်ႉၼၼ်ႉၼႆႉ ပေႃးႁဝ်းမႃးတတ်းပဵၼ်ဢၼတ်ႉတၵမ်းလဵဝ်ၵေႃႈ လွင်ႈဢၼိၸ်ႉၸတုၵ်ႉၶတႄႉၵေႃႈ ႁဝ်းဢမ်ႇလူဝ်ႇတူၺ်းၼင်ႇၵဝ်ႇ မၼ်းတိုၼ်းႁဵတ်းၵၢၼ်ၶွင်မၼ်း။ လွင်ႈတၢင်းဢၼ်ဢမ်ႇမၼ်ႈၵိုမ်းမၼ်းဝႃႈၼႆႉ မၼ်းတိုၼ်းပဵၼ်ၵၢၼ်မၼ်းယူႇယဝ်ႉ။ ၼိုင်ႈဝၼ်း ၼိုင်ႈဝၼ်းပူၼ်ႉမႃး မိူဝ်ႈဝႃးလႄႈမိူဝ်ႈၼႆႉၵေႃႈ မၼ်းပေႃးပဵၼ်ဢၼိၸ်ႉၸ မၼ်းဢမ်ႇမၼ်ႈၵိုမ်းဢဝ်ၼႃႇ။ ၼႂ်းၸူဝ်ႈဢၼ်ၵၢင်ၵႄႈ မိူဝ်ႈဝႃးလႄႈမိူဝ်ႈၼႆႉၼႆႉ ႁဝ်းမႃးဝူၼ်ႉထတ်းသၢင်တူၺ်းဢႃႈ ၸႂ်ႁဝ်းပဵၼ်ႁိုဝ်ဝႆႉ သိူဝ်းႁႃႉ ဢမ်ႇသိူဝ်းႁႃႉ ပဵၼ်ႁိုဝ် ၶၢၼ်ၸႂ်ဢမ်ႇၶၢၼ်ၸႂ် တုၵ်ႉၶၸႂ်ဢမ်ႇတုၵ်ႉၶၸႂ် ယၢပ်ႇၸႂ်ဢမ်ႇယၢပ်ႇၸႂ်ၼႆႉၼႃႇ။ ႁဝ်းဝႃႈၼႂ်းၵႄႈၶၢင်ၼႆႉၵေႃႈ မၼ်းတိုၼ်းတေမွၵ်ႇၼႄလွင်ႈတၢင်းမၼ်းယူႇယဝ်ႉဝႃႈ တီႈမၼ်းၸဵပ်းမၼ်းၵႅၼ်ႇၼႆႉ မၼ်းလိူဝ်ဢူၵ်းလိူဝ်ၸႂ်ၼႃႇ ၶၢၼ်ဢူၵ်းၶၢၼ်ၸႂ်ၼႃႇ။ ပေႃးၶႂ်ႈႁွင်ႉၶႂ်ႈႁႆႈ ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇဢႃႈ ဢၼ်ၼၼ်ႉၼႃႇ မၼ်းဝႃႈလူၺ်ႈလွင်ႈၸႂ်။ ၸွင်ႇတေဝႃႈ ၼႂ်းဝိၺၢၼ်ႇၼၶၼ်ႇထႃႇၼႆႉ ပဵၼ်ဢၼတ်ႉတ။ ဢၼ်ႁဝ်းမႃးဝူၼ်ႉထတ်းသၢင်တူၺ်း ၼႂ်းလွင်ႈၸႂ် တီႈမၼ်းပဵၼ်ယူႇပေႃႇယူႇ ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ သမ်ႉတေလႆႈဝူၼ်ႉထတ်းသၢင်တူၺ်းလီလီၵေႃႈ ၼင်ႇၵဝ်ႇ ၵွပ်ႈပိူဝ်ႈမၼ်းၼမ်ဢႃႈ ၸႂ်ၼႆႉ မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် မၼ်းလဵၼ်ႈၵႂႃႇၵႃႈဝႃႈၵႃႈပဵၼ်လူး။ ဢဝ်ဝႃႈ ပေႃးတူဝ်ၵေႃႈတႄႉ မၼ်းယူႇတီႈၵဝ်ႇတီႈလဵဝ် မၼ်းၶၢႆႉဢမ်ႇယၢႆႉၵႂႃႇတၢင်းလႂ်ဢႃႈ။ မိူၼ်ႁဝ်းၸဵပ်းတူဝ် ၸဵပ်းၶႃ ၸဵပ်းမိုဝ်း ၸဵပ်းႁူဝ် ၸိူဝ်းၼႆႉၵေႃႈ မၼ်းယူႇတီႈၼၼ်ႈတိၵ်းတိၵ်းဢႃႈ။ ပေႃးမၼ်းၸဵပ်းၶႃၵေႃႈ မၼ်းၵေႃႈၶမ်ဝႆႉတီႈၶႃ၊ ၸဵပ်းဢႅဝ်ၵေႃႈ ၶမ်ဝႆႉတီႈဢႅဝ်၊ ၸဵပ်းတူဝ် တေၶမ်ဝႆႉတီႈတူဝ်ၼၼ်ႉၼႃႇ။ မၼ်းဢမ်ႇပေႃးၶႂ်ႈၼမ်။ ၵူၺ်းၵႃႈ ပေႃးမၼ်းမႃးတီႈၸႂ်ၼႆႉ မၼ်းၵႂႃႇၵႃႈဝႃႈၵႃႈပဵၼ်ၼႃႇ။ ၵူၺ်းၵႃႈ မၢင်ပွၵ်ႈၵေႃႈၸဵပ်းယူႇ မၢင်ပွၵ်ႈၵေႃႈၸႂ်ၵေႃႈပိဝ် ၸိူဝ်းၼႆႉ ႁဝ်းဢမ်ႇႁူႉဝႃႈ ႁဝ်းတေဢဝ်ဢၼ်လႂ် လႆႈပဵၼ်တြႃးလႂ် တေဢဝ်ဢၼ်လႂ် ဝူၼ်ႉဢၼ်လႂ်ပဵၼ်တြႃးၼႆၵေႃႈ တေလႆႈဝႃႈ ပေႃးဢၼ်လႂ်မၼ်းႁႅင်းၼႃႇၵေႃႈ ဢဝ်ဢၼ်ၼၼ်ႉၼႃႇပဵၼ်တြႃး။ ပေႃးလွင်ႈၸႂ်ႁႅင်းၼႆၵေႃႈ ဢဝ်ၸႂ်ပဵၼ်တြႃး၊ ပေႃးလွင်ႈတူဝ်ႁႅင်းၼႆၵေႃႈ ဢဝ်တူဝ်ပဵၼ်တြႃး။ ၵူၺ်းၵႃႈ မႃးႁွတ်ႈထိုင်တီႈၸႂ်ႁဝ်းၼႆႉၸိုင် ၼင်ႇႁိုဝ်လႄႈ ၸႂ်မၼ်းတေၼိမ် တေဢမ်ႇၽုင်ႇပိဝ် ဢမ်ႇၵႂႃႇၵႃႈဝႃႈၵႃႈပဵၼ်ၼႆႉ မၼ်းၵေႃႈမီးလွၵ်းလၢႆးပိူင်ၼိုင်ႈၼႆၼႃႇ။ လွၵ်းလၢႆးပိူင်ၸိူင်ႉၼၼ်ၼႆႉ ပေႃးႁဝ်းၼင်ႈၵႂႃႇယဝ်ႉ မၼ်းၶႂ်ႈၸဵပ်းလိူဝ်ဢူၵ်းလိူဝ်ၸႂ်မႃးၵိုဝ်းၵေႃႈယဝ်ႉ ႁဝ်းလူဝ်ႇယိူၼ်ႉ ႁဝ်းလူဝ်ႇဢူတ်းဢဝ် ယႃႇပေၵႆႉၽိုၼ်ႉၼႃႇ ယႃႇပေၵႆႉၼိုင်ၼႃႇ ယႃႇပေၵႆႉၶၢႆႉၼႃႇ။ ပေႃးပဵၼ်ၼၼ်ၼႆ ၸႂ်ၸင်ႇၼိမ်။ ၸွင်ႇဝႃႈ မိူဝ်ႈဢၼ်မၼ်းယင်းတိုၵ်ႉၼိမ်ၼၼ်ႉ မၼ်းတိုၵ်ႉႁၼ်ပိူၼ်ႈ မၼ်းတိုၵ်ႉႁၼ်ၶဝ် မၼ်းတိုၵ်ႉႁၼ်ႁဝ်းယူႇ မၼ်းယင်းႁၼ်တၢင်းၼွၵ်ႈယူႇ။ ၵူၺ်းၵႃႈ ပေႃးမၼ်းၼိမ်မႃးယဝ်ႉၼႆ မၼ်းၸင်ႇတေႁၼ်ၵဝ်ဢႃႈ ၵမ်းၼႆႉ။ ပေႃးမၼ်းႁၼ်ၵဝ်ယဝ်ႉ မၼ်းဢမ်ႇႁၼ်ပိူၼ်ႈယဝ်ႉ ၵမ်းၼႆႉ မၼ်းႁၼ်ၵဝ်ဢႃႈၼေႃႈ။ တီႈတႄႉၼႆႉ မၼ်းလူဝ်ႇပဵၼ်ၸိူင်ႉၼၼ်။ ၸႂ်ၼႆႉ မၼ်းၸင်ႇတေၼိမ်မႃး ၸင်ႇတေႁၼ်ၸႂ်ၼႆႉ ပဵၼ်ႁိုဝ်မီးႁိုဝ်ၼၼ်ႉ။ ၵွပ်ႈပိူဝ်ႈၼၼ် လွင်ႈၸႂ်ၼႆႉၵေႃႈ မၼ်းၶႂ်ႈၵႂၢင်ႈဝႆႉၼင်ႇၵဝ်ႇ။ ပေႃးဢမ်ႇႁူႉလွၵ်းႁူႉလၢႆးမၼ်းၵေႃႈ မၼ်းဢမ်ႇႁူႉတေယၢပ်ႇဢၼ်လႂ် ဢဝ်ဢၼ်လႂ်လႄႈ ပဵၼ်တြႃးၵႂႃႇ တေလႆႈမၢတ်ႈမၢႆတူၺ်းဢၼ်လႂ်လႄႈ ဝူၼ်ႉဝၢင်းပဵၼ်တြႃးၵႂႃႇၼႆၵေႃႈ မၼ်းၵေႃႈ ဢမ်ႇၸၢင်ႈယၢပ်ႇလႆႈ ဢမ်ႇၸၢင်ႈမၵ်းမၼ်ႈဢၼ်လႂ်ဢၼ်ၼိုင်ႈလႄႈ ဢဝ်ပဵၼ်ဢႃႇရမ်ႇမၼ ဢဝ်ပဵၼ်ဢႃႇရူမ်းထမ်းလႆႈၼၼ်ႉ။ ၵူၺ်းၵႃႈ ႁဝ်းသပ်းလႅင်းၵႂႃႇ ၵူႈၸိူဝ်ႉၵူႈလွင်ႈ ၼႂ်းၶၼ်ႇထႃႇႁႃႈပိူင်ၼႆႉ ၵွပ်ႈပိူဝ်ႈႁဝ်းၵေႃႈ သမ်ႉမီးၼႂ်းၶၼ်ႇထႃႇႁႃႈပိူင်ၼႆႉ ၵူၺ်းၵႃႈ ပေႃးမၼ်းယႅၵ်ႈတႄႉ မီးႁႃႈ၊ ပေႃးယေႃႈလူင်းမႃးၼႆၵေႃႈ မီးသၢမ်ၵူၺ်းၼင်ႇၵဝ်ႇ။ ရုပ်ႈ ဝိၺၢၼ်ႇ ဝေႇတၼႃႇ တူဝ် ၸႂ် ၸဵပ်း မီးသၢမ်ဢၼ်။ ပေႃးယေႃႈလူင်းမႃးထႅင်ႈၵေႃႈ မီးရုပ်ႈလႄႈမီးၼၢမ်ႇ မီးတူဝ်လႄႈမီးၸႂ်ၵၼ်။ ၸႂ်တူဝ်ၼၼ်ႉၼၼ်ႉ ဝိၺၢၼ်ႇတူဝ်ၼၼ်ႉၵေႃႈ လွင်ႈတၢင်းဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းပဵၼ်လွင်ႈၼၢမ်ႇ မၼ်းပဵၼ်ၼၢမ်ႇ။ ၸႂ်ၼႆႉၵေႃႈပဵၼ်ၼၢမ်ႇ။ ၵူၺ်းၵႃႈ ရုပ်ႈၼႆႉၵေႃႈပဵၼ်ရုပ်ႈ ရုပ်ႈၼႆႉမီးဢၼ်လဵဝ်။ ပေႃးယေႃႈၵႅပ်ႈမႃးၵေႃႈ မၼ်းတေမီးရုပ်ႈလႄႈၼၢမ်ႇ။ ၵွပ်ႈပိူဝ်ႈၼၼ်ၼႆႉ မၼ်းမႃးတီႈၸႂ်ၼႆႉၵေႃႈ ႁႂ်ႈႁဝ်းႁတ်းၸုၼ်ႉၽႃႈဝၢင်း ၵွပ်ႈပိူဝ်ႈ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ မၼ်းတိုၼ်းဝႃႈဝႆႉဝႃႈ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတႃႇ ၸႂ်ၼႆႉၵေႃႈ ဢမ်ႇၸၢင်ႈၵႂႃႇဢုပ်ႉပိူင်ႇလႆႈ၊ ၸႂ်ၼႆႉၵေႃႈ ပဵၼ်ဢၼတ်ႉတ ဢမ်ႇမီးလွၼ်ႉမီးၵႅၼ်ႇ။ ၶေႃႈတီႈသွင်မႃးၼႆႉၵေႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ၶယထေႇၼ၊ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ ၶယထေႇၼ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ။ ၼၢမ်ႇလႄႈရုပ်ႈၼႆႉ ဢမ်ႇမၼ်ႈဢမ်ႇၵိုမ်းၼႆၼႃႇ၊ တူဝ်လႄႈၸႂ်ၼႆႉ ဢမ်ႇမၼ်ႈဢမ်ႇၵိုမ်းၼႆ။ ယွၼ်ႉဝႃႈ မၼ်းဢမ်ႇမၼ်ႈၵိုမ်းၼႆ မၼ်းပဵၼ်ၽေးၽႆးလိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ ဢမ်ႇမီးၽေးၽႆးဢၼ်လႂ် တေမႃးႁၢဝ်ႈႁႅင်းၶႅၼ်ႇလိူဝ် ဢၼ်ႁဝ်းလႆႈမႃးယုပ်ႈၼၢမ်ႇၼႆႉ။ တီႈဢၼ်မၼ်းမၼ်ႈၵိုမ်းၼႆႉ မီးပဵၼ်သင်ၼႆ ပဵၼ်ၼိပ်ႉပၢၼ်ႇ။ ၼိၸ်ႉၸင်ႇ ဝတ ၼိပ်ႉပၢၼ်ႇ။ ၼႃႇမရူႇပင်ႇ တုၵ်ႉၶင်ႇ ၵွပ်ႈပိူဝ်ႈဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉလႄႈ ၸင်ႇလႆႈပဵၼ်ၵွင်တုၵ်ႉၶ။ ဢမ်ႇမီးတုၵ်ႉၶဢၼ်လႂ်ယဝ်ႉဝႃႈ တီႈတႅၵ်ႈလိူဝ် ဢၼ်ႁဝ်းလႆႈမႃးယုပ်ႈၼၢမ်ႇၼႆႉ ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ။ ယွၼ်ႉၼၼ်လႄႈ ၽယထေႇၼ မၼ်းပဵၼ်ၽေးၽႆးလိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ၊ မၼ်းဢမ်ႇမီးၽေးၽႆးဢၼ်လႂ် တေမႃးတႅၵ်ႈၼိူင်းလႆႈ။ ၼႃႇမရူႇပင်ႇ ဢၼတ်ႉတႃႇ တူဝ်လႄႈၸႂ်ၼႆႉ ဢမ်ႇဢုပ်ႉပိူင်ႇလႆႈၼႆ ႁွင်ႉဢၼတ်ႉတႃႇ။ ဢမ်ႇၸႂ်ႈၵဝ် ဢမ်ႇပဵၼ်ၵဝ် ဢမ်ႇမီးၵဝ် ၵဝ်ဢမ်ႇဢုပ်ႉပိူင်ႇလႆႈၼၼ်ႉၼႃႇ ႁွင်ႉဝႃႈ ဢၼတ်ႉတႃႇ။ ဢသႃႇရၵထေႇၼ ဢသႃႇၼႆႉ ပွင်ႇဝႃႈ မၼ်းဢမ်ႇမီးလႅၼ်ႈလွၼ်ႉ မီးၵႅၼ်ႇသင်။ မိူၼ်ၼင်ႇ တုမ်ၵူၺ်ႈၼၼ်ႉၼႃႇ ဢမ်ႇမီးလွၼ်ႉၼႃႇ၊ ပေႃးလွၵ်ႈၵႂႃႇလွၵ်ႈမႃးၵေႃႈ ဢမ်ႇမီးလွၼ်ႉ ၸၢင်ႈဢဝ်ၵႂႃႇၸႂ်ႉသင် ၸႂ်ႉဢဝ်ၶဝ်ႈဢသုင်းသင်တႄႉၼၼ်ႉၼႃႇ၊ မိူၼ်ၼင်ႇတုမ်ၵူၺ်ႈ ဢမ်ႇမီးလွၼ်ႉဝႃႈ ဢသႃႇၼၼ်ႉ။ မိူၼ်ၼင်ႇဝူၵ်ႇမႆႉ မၼ်းဢမ်ႇမီးတႃၼႆႉ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈဢႃႈ မိူၼ်ၼၼ်ဝႃႈ ဢမ်ႇမီးလွၼ်ႉမီးၵႅၼ်ႇၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႃႇ။ သႃႇရင်ႇ ဝတ ၼိပ်ႉပႃႇၼင်ႇ ၼႆ တီႈဢၼ်မီးလွၼ်ႉမီးၵႅၼ်ႇၼၼ်ႉ တီႈဢၼ်မီးၵႅၼ်ႇမီးသၢၼ်ၼႆႉ မီးပဵၼ်ၼိပ်ႉပၢၼ်ႇ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ပေႃးဝႃႈၸွတ်ႇထိုင်တီႈၼိပ်ႉပၢၼ်ႇယဝ်ႉၼႆၵေႃႈ ႁွတ်ႈထိုင်သၼ်ႇတိသုၶ ႁွတ်ႈထိုင်ၼိၸ်ႉၸသၼ်ႇတိသုၶ ဢမတထၢတ်ႈ ပဵၼ်ၸိူင်ႉၼၼ်ၼႃႇ။ ပေႃးဢဝ်ၼႂ်း ရုပ်ႈၼၢမ်းၶၼ်ႇထႃႇ တီႈဢၼ်ႁဝ်းႁဵတ်းယူႇၸၢင်ႈယူႇ မၢင်ပွၵ်ႈမၢင်ၽဝ်ႇ ႁဝ်းၵေႃႈၵႂႃႇဝတ်ႉၵႂႃႇဝႃး ႁဝ်းၵေႃႈၵႆႉလဝ်ႈၵႆႉလၢတ်ႈယူႇၼၼ်ႉ ၼႃႇမရူႇပင်ႇ ဢၼိၸ်ႉၸင်ႇ ၼႃႇမရူႇပင်ႇ တုၵ်ႉၶင်ႇ ၼႃႇမရူႇပင်ႇ ဢၼတ်ႉတႃႇ ဢၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ သုၶင်ႇ ဝတ ၼိပ်ႉပႃႇၼင်ႇ ၼၼ်ႉ ႁဝ်းၵေႃႈယၢမ်ႈလဝ်ႈယၢမ်ႈလၢတ်ႈယူႇ။ ၵူၺ်းၵႃႈ ၵမ်းၼႆႉ ႁဝ်းၶိုၼ်းမႃးဢဝ်တူဝ်ထူပ်းတူဝ်ၺႃး မၼ်းလုၵ်ႉတီႈလႂ်ပဵၼ်တီႈလႂ်မႃး လွင်ႈရုပ်ႈၼၢမ်းၼႆႉ လွင်ႈတူဝ်လႄႈၸႂ်ၼႆႉ မၼ်းၵေႃႈၵိူတ်ႇၶိုၼ်ႈမႃးတီႈၼႂ်းဢၼတ်ႉတလၵ်ႉၶၼသုတ်ႈၼႆႉ တီႈဢၼတ်ႉတဝိပသ်သၼႃႇ တီႈဢၼ်ႁဝ်းဢွၼ်ၵၼ်မႃးႁဵတ်းမႃးၸၢင်ႈၸိုဝ်ႈၵမ်ယူႇ။ ပိူင်ဢၼတ်ႉတၼႆႉၵေႃႈ မၼ်းလုၵ်ႉတီႈဢၼ်ဢၼတ်ႉတလၵ်ႉၶၼသုတ်ႈမႃး။ ပေႃးၽြႃးပဵၼ်ၸဝ်ႈႁေႃးမႃးႁွတ်ႈထိုင်တီႈ တီႈတႄႉၵေႃႈ ႁေႃးထိုင်ႁႃႈၼင်ႇၵဝ်ႇ ထိုင်ၶၼ်ႇထႃႇႁႃႈပိူင်ၼၼ်ႉၼႃႇ ဝႃႈလူၺ်ႈလွင်ႈဢတ်ႉတလႄႈဢၼတ်ႉတ ဝႃႈလူၺ်ႈလွင်ႈဢၵျွင်းတုၵ်ႉၶလႄႈဢၵျွင်းသုၶၼၼ်ႉၼႃႇ။ ပေႃးတေဝႃႈ ဢၵျွင်းသုၶၼၼ်ႉ ႁွင်ႉဝႃႈ တူဝ်မၵ်ႉၵသဵတ်ႈၸႃႇၼႆႉ ပဵၼ်ဢၼတ်ႉတ၊ ဢၵျွင်းတုၵ်ႉၶၼႆႉသမ်ႉပဵၼ် တူဝ်သမုတယသဵတ်ႈၸႃႇ၊ ဢၵျွင်းသုၶပဵၼ်မၵ်ႉၵသဵတ်ႈၸႃႇ။ ဝႃႈလူၺ်ႈလွင်ႈႁဵတ်ႇသုၶလႄႈႁဵတ်ႇတုၵ်ႉၶ ဢဝ်ႁဵတ်ႇတုၵ်ႉၶဢွၵ်ႇ။ ပေႃးၽြႃးပဵၼ်ၸဝ်ႈႁေႃးသုတ်းၵႂႃႇ မိူဝ်ႈလိူၼ် 8 လွင်ႈ 2 ၶမ်ႈၼၼ်ႉၼႆၵေႃႈ ၸဝ်ႈဝပ်ႉပၼႆႉ ၸင်ႇလႆႈ လႆႈတြႃးၵႂႃႇ လႆႈသၢမ်မၵ်ႉသၢမ်ၽူဝ်ႇ ဢွၼ်တၢင်းလႆႈဝႆႉသေႃးတႃႇပၼ်ႇယဝ်ႉလႄႈ ၶိုၼ်ႈၵမ်းလဵဝ်ၵၼ်သၢမ်မၵ်ႉ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ။ ၵူၺ်းၵႃႈ ၵိုတ်းၸဝ်ႈၽတ်ႉတိယ သမ်ႉပဵၼ်တူၵ်းပဵၼ်သေႃးတႃႇပၼ်ႇၵႂႃႇ။ လိူဝ်သေၼၼ်ႉ ၸဝ်ႈမႁႃႇၼမ်ႇ ၸဝ်ႈဢသၸိၶဝ် ယင်းတိုၵ်ႉပဵၼ်ၵႅမ်ပဵၼ်လွင်းယူႇ။ ယွၼ်ႉပိူဝ်ႈၼၼ်လႄႈ ႁဝ်းမႃးဝူၼ်ႉထတ်းသၢင်တူၺ်းလီလီ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈၵူၼ်းၼႆႉ ယင်းပႆႇႁူႉပွင်ႇၸႅင်ႈလႅင်းၸႂ်တိူဝ်ႉ ဝႃႈၵႃႈတေလႆႈႁေႃးၼၼ်ႉၼႃႇ။ ပေႃးႁူႉၵေႃႈ ဢမ်ႇလူဝ်ႇႁေႃးၼႃႇ။ ပေႃးၶဝ်ပဵၼ်ရႁၢၼ်းတႃႇမူတ်းၵေႃႈ မၼ်းၵေႃႈဢမ်ႇလူဝ်ႇႁေႃး။ ၵွပ်ႈပိူဝ်ႈဢမ်ႇပႆႇပဵၼ်တိူဝ်ႉ ဢမ်ႇပႆႇထိုင်ၸၼ်ႉထိုင်ၸွမ်တိူဝ်ႉၼႆ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈၶိုၼ်းသိုပ်ႇႁေႃး ႁႃႈဝၼ်းထတ်းၵၼ်ၼၼ်ႉၼႃႇ တင်ႈတႄႇလိူၼ် ႁေႃးဢၼတ်ႉတလၵ်ႉၶၼသုတ်ႈၼၼ်ႉ တင်ႈတႄႇဢဝ်လိူၼ် 8 လွင်ႈ 1 ၶမ်ႈ တေႃႇထိုင် 5 ၶမ်ႈ။ ပေႃးယဝ်ႉ 5 ၶမ်ႈယဝ်ႉၵေႃႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈမၼ်းပဵၼ်တြႃးပရမတ်ႉ မၼ်းဝႃႈလူၺ်ႈလွင်ႈတၢင်းသိုဝ်ႈသိုဝ်ႈ ၽႃႇမႆႉဢမ်ႇဝႄႈတႃ မၼ်းဝႃႈယူႇၼႂ်းၼမ်ႉၼႂ်းတူဝ် တီႈဢၼ်မၼ်းမီးယူႇပဵၼ်ယူႇ ႁႃးၵူႈၵေႃႉ ဢမ်ႇဝႃႈလဵၵ်ႉဝႃႈၼုမ်ႇ ဝႃႈပၢၼ်လႂ်သႅၼ်းလႂ်ၵေႃႈ မၼ်းတိုၼ်းမီးၵၼ်ၵူႈၵေႃႉၼႃႇ။ လွင်ႈၸဵပ်း လွင်ႈသႅပ်ႇ လွင်ႈမႆႈ လွင်ႈၵႅၼ်ႇ ဢၼ်ၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၼ်ႇ ဢၼ်ႁၼ်ၼၼ်ႉပဵၼ်ရုပ်ႈ ဢၼ်ႁူႉၼၼ်ႉပဵၼ်ဝိၺ်ႇၺၢၼ်ႇ ဢၼ်ႁပ်ႉၼၼ်ႉပဵၼ်ဝေႇတၼႃႇ ဢၼ်တွင်းၼၼ်ႉပဵၼ်သၺ်ႇၺႃႇ ဢၼ်လႅၵ်ႈလၢႆႈၶၢႆႉၵႂႃႇၼၼ်ႉပဵၼ်သင်ႇၶႃႇရ။ ၶၼ်ႇထႃႇ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်းၵေႃႈ ႁဝ်းမီးၶၼ်ႇထႃႇႁႃႈပိူင်ၼႆႉၼႃႇ။ ဝႃႈလူၺ်ႈလွင်ႈၽေးၽႆးၶၼ်ႇထႃႇၶွင် ၶၼ်ႇထႃႇႁႃႈပိူင်ၼႆႉ မၼ်းၵိုမ်း ယႃႇပေၵႂႃႇယိုတ်းယပ်းၵပ်းမၼ်းဝႆႉဝႃႈ ပဵၼ်ၶွင်ႁဝ်း မီးႁဝ်းယဝ်ႉ ယႃႇပေယုမ်ႇၽိတ်းယုမ်ႇပိူင်ႈယဝ်ႉၼႆ ပေႃးပွင်ႇၵႂၢမ်းတႆးႁဝ်းၼႆႉ မၼ်းတေဝႃႈၸိူင်ႉၼႆ။ မၼ်းဢမ်ႇၸႂ်ႈပဵၼ်ၶွင်ပျေႃႇၶွင်မူၼ်ႈ၊ မၼ်းဢမ်ႇပဵၼ်ၶွင်သိူဝ်းသႃႇၵတ်းယဵၼ်ၸႂ်၊ မၼ်းပဵၼ်ၵွင်တုၵ်ႉၶလူင်ဢၼ်ၼၼ်ႉၼႆႉ။ ပေႃးပဵၼ်မဵဝ်းငူး ပဵၼ်ငူးႁၢႆႉလူင်ဢႃႈ၊ ပဵၼ်ငူးႁၢႆႉလူင် ပဵၼ်ငူးႁဝ်ႇလူင်ဢႃႈ တီႈမၼ်းပႂ်ႉပုၼ်ႈတႃႇတေသၵ်းႁဝ်း။ မိူၼ်ၼင်ႇငူး ႁဝ်းလုမ်းလႃး ႁဝ်းသမ်ႉမီးလူလုမ်းလႃးမၼ်းယူႇ။ ၶၼ်ႇထႃႇႁႃႈပိူင်ၼႆႉ မၼ်းမိူၼ်ၼင်ႇမၢၵ်ႇလၢၵ်ႈမႃႉလူင်ႁႃႈၵေႃႉဢႃႈ ဢၼ်မေႃပၼ်ၽေးပၼ်ၽႆး မေႃပၼ်တၢမ်ႇပိူၼ်ႈလႄႈ မိူၼ်ၼင်ႇႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ႁဝ်းလႆႈတၢင်းၽိတ်းလႄႈ ႁဝ်းမႃးတူၵ်းၶွၵ်ႈဝႃႈ။ ပေႃးမႃးတူၵ်းၶွၵ်ႈယဝ်ႉၼႆၵေႃႈ တေလႆႈမီးလၢၵ်ႈမႃႉလူင်ႁႃႈၵေႃႉၼၼ်ႉ ယူႇႁိမ်းႁွမ်းၸမ်ႁဝ်းဝႆႉယူႇလႄႈ ၵူၺ်းၵႃႈ ပေႃးမိူဝ်ႈဢမ်ႇၶႂ်ႈၸဵပ်း မိူဝ်ႈဢမ်ႇၶႂ်ႈႁဵတ်းၵၢၼ်ႁိူဝ်ႉၵၢၼ်မွႆႈ မိူဝ်ႈဢမ်ႇၶႂ်ႈယၢပ်ႇၶႂ်ႈၽိုတ်ႇၼႆႉ ၵူၺ်းၵႃႈ မိူဝ်ႈတေလႆႈလုမ်းလႃးငူးလူင် ငူးႁဝ်ႇလူင်သီႇတူဝ်ၼႆႉ မိူဝ်ႈတေလႆႈပၼ်မၼ်းဢၢပ်ႇၼမ်ႉ ပၼ်မၼ်းမၢၼ်ႇမၢၼ်ႇ ၵိၼ်ပၼ်မၼ်း လဵင်ႉလူလုမ်းလႃးပၼ်မၼ်းၼႃႇ။ ပေႃးပဵၼ်ၼၼ်ၼႆ မိူဝ်ႈတေလႆႈႁဵတ်းၵၢၼ်ယၢပ်ႇမိူၼ်ပိူၼ်ႈၼႆႉ မၼ်းၵေႃႈဢမ်ႇႁူႉၵေႃႈ မၼ်းၵေႃႈလုမ်းလႃးယူႇၼၼ်ႉၼႃႇ။ မိူၼ်ၼၼ်ၼႃႇ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းမိူၼ်ငူးလူင် ငူးႁဝ်ႇလူင်သီႇတူဝ် ငူးႁဝ်ႇဝႃႇယေႃး ငူးႁဝ်ႇတေႇၸေႃး ငူးႁဝ်ႇပထဝီႇ ငူးႁဝ်ႇဢႃႇပေႃးၼၼ်ႉၼႃႇ သီႇတူဝ်ၼႆႉ။ ငူးႁဝ်ႇသီႇတူဝ်ၼႆႉၼႆႉ မၼ်းၵေႃႈလုမ်းလႃး မၼ်းၵေႃႈဢမ်ႇႁူႉ မၼ်းၵေႃႈလုမ်းလႃး ၸဵတ်ႉၸဵတ်ႉထူဝ်းထူဝ်း သူၺ်ႈသူၺ်ႈသုၵ်ႈသုၵ်ႈပၼ်မၼ်း ပၼ်မၼ်းၵိၼ် လၢင်ႉထုၵ်ႇသီပၼ်မၼ်းယူႇ ၵူႈဝၼ်းဝၼ်းၼႆႉ။ ၵမ်းၼႆႉ ဝၼ်းၼိုင်ႈမႃး ၸင်ႇလႆႈမီးပိင်ႇၺႃႇသီႇ ၽူႈႁူႉႁၼ် မႃးမွၵ်ႇၼႄဝႃႈ ဢၼ်မိူဝ်းလုမ်းလႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ငူးႁဝ်ႇ ပဵၼ်မဵဝ်းဢၼ်မီးၵွင်ႉၼမ် မီးပိတ်ႉၼမ် ဢမ်ႇသင်ႇထုၵ်ႇမႃးၼႆႉ ပေႃးမိူဝ်းဢမ်ႇပၢႆႈမၼ်းၼႆၼႆႉ မၼ်းတေသၵ်းမိူဝ်းဝၼ်းၼိုင်ႈဢႃႈ။ မိူဝ်းတေတၢႆယွၼ်ႉမၼ်းၼႃႇ။ ပေႃးၺႃးငူးဝႃႇယေႃးမၼ်းၼၼ်ႉ ပေႃးဝႃႈမၼ်းသၵ်းၶဝ်ႈတိူဝ်ႉသႂ်ႇတူဝ်ႁဝ်းယဝ်ႉၼႆၵေႃႈ ဢဵၼ်တေၶၢတ်ႇ လိူတ်ႈတေၶၢတ်ႇ ပိူၼ်ႈႁွင်ႉဝႃႈ ပဵၼ်လိူတ်ႈၼႂ်းတူဝ်ႁဝ်းလႄႈသင် သဵၼ်ႈလိူတ်ႈၼႂ်းတူဝ်ႁဝ်းၸိူဝ်းၼႆႉ သဵၼ်ႈဢဵၼ်ၼႂ်းတူဝ်ႁဝ်းၸိူဝ်းၼႆႉ ၸင်ႇဝႃႈ ပေႃးၺႃးငူးႁဝ်ႇ ထၢတ်ႈလူမ်း ငူးႁဝ်ႇလူမ်းၼၼ်ႉ ဝႃႇယေႃး သၵ်းယဝ်ႉၼႆၸိုင်ၼႆႉ မၼ်းတေပုတ်းတေၶၢတ်ႇ။ မၢင်ပွၵ်ႈ ဢၼ်ႁဝ်းၵႆႉပဵၼ်သဵၼ်ႈၶၢတ်ႇဝႃႈၼႆႉ သဵၼ်ႈလိူတ်ႈၶၢတ်ႇဝႃႈၸိူင်ႉၼႆ သဵၼ်ႈဢဵၼ်ၶၢတ်ႇဝႃႈၸိူင်ႉၼႆ ပဵၼ်လႄႇၽႅတ်ႉ ပဵၼ်တၢႆၽၢၵ်ႇၸိူင်ႉၼၼ်။ ပေႃးၺႃးငူးႁဝ်ႇတူဝ်ၼၼ်ႉ သၵ်းဢဝ်တႄႉ မၼ်းတေဢမ်ႇမိူၼ်ၵဝ်ႇဢဝ်ဢႃႈ။ တူဝ်မႂ်းၼႆႉ မႂ်းတေဢမ်ႇၸၢင်ႈၵႂႃႇၸၢင်ႈပႆဢဝ်ဢႃႈ။ ငူးၾႆးၼႆႉ ပေႃးဝႃႈမၼ်းသၵ်းယဝ်ႉ ပေႃးမႆႈၵေႃႈမႆႈလိူတ်ႇၵႂႃႇသဵင်ႈသဵင်ႈ၊ ပေႃးလၢင်ႈၵေႃႈလၢင်ႈၵႂႃႇသဵင်ႈသဵင်ႈ။ တူဝ်ႁဝ်းၼႆႉ လၢင်ႈပႅတ်ႈသဵင်ႈသဵင်ႈ၊ ဢမ်ႇႁူႉၼမ်ႉႁူႉတူဝ် ယုၵ်ႉယၵ်ႉၸိူင်ႉႁိုဝ်ၵေႃႈ ဢမ်ႇႁူႉၸဵပ်းႁူႉသင်။ ၵႂႃႇလႆႈ ပႆလႆႈႁင်းၵူၺ်းၵေႃႈ ဢမ်ႇၸၢင်ႈလႆႈဢဝ်ဢႃႈ၊ တေလႆႈၸွႆႈ တေလႆႈဢဝ်မႆႉဢဝ်သင်ၸွႆႈၵႂႃႇ။ ပေႃးၺႃးငူးၾႆးသၵ်းၼႆ မၼ်းတေပဵၼ်ၸိူင်ႉၼၼ်ၼႆႉ။ ပေႃးဝႃႈၺႃးငူးၼမ်ႉသၵ်းၼႆ မၼ်းတေပဵၼ်တုမ်ႇပိူဝ်ႉတုမ်ႇယဵၼ်း ယူႇၼႂ်းတွင်ႉၼႂ်းသႆႈ ပဵၼ်ၵႅၼ်ႇသိူဝ်ႇလႄႈသင် ပဵၼ်တုမ်ႇၽီတုမ်ႇသင် တီႈဢၼ်မၼ်းယူႇၸွမ်းၼွၵ်ႈတူဝ်လႄႈသင် ၼႂ်းတူဝ်လႄႈသင်။ ပေႃးပဵၼ်ၼၼ်မႃး တေၵိၼ်သင်ၵေႃႈဢမ်ႇၵိၼ်ယၢပ်ႇ တေႁဵတ်းသင်ၵေႃႈဢမ်ႇၸၢင်ႈႁဵတ်းတႄႉတႄႉ ယႃၸိူဝ်ႉၵေႃႈဢမ်ႇႁၢႆလႆႈ။ ပေႃးၺႃးငူးဢႃႇပေႃးသၵ်းၼၼ်ႉ ၵေႃႈၼႆ ၺႃးငူးပထဝီႇသၵ်းၼၼ်ႉၼႆ ပေႃးၶႅင်ၵေႃႈၶႅင်ၵႂႃႇသဵင်ႈသဵင်ႈ၊ ပေႃးၼၵ်းၵေႃႈၼၵ်းၵႂႃႇ တင်းၼိူဝ်ႉတင်းတူဝ် ဢမ်ႇၸၢင်ႈတွႆႇတူဝ်ၸဝ်ႈၵဝ်ႇ။ ပေႃးၺႃးငူးတူဝ်ၼၼ်ႉသၵ်းတႄႉ ၵေႃႈတေပဵၼ်ၸိူင်ႉၼၼ်ၼႃႇ၊ ဢမ်ႇၸၢင်ႈၵႂႃႇတၢင်းလႂ်ဢဝ်ဢႃႈ။ မၼ်းၵေႃႈဢမ်ႇၸၢင်ႈၶဝ်ႈဢၵျူဝ်းသင်ဢဝ်ဢႃႈ၊ ပိူၼ်ႈၵေႃႈဢမ်ႇၸၢင်ႈဢဝ်ႁဵတ်းၵၢၼ်သင်ဢဝ်ဢႃႈ၊ ၵမ်းလိုၼ်းသုတ်းၵေႃႈ တေလႆႈတၢႆမၢၼ်ႇမၢၼ်ႇၼႆႉ။ ပေႃးလႆႈယိၼ်းၸိူင်ႉၼၼ်ၼႆၵေႃႈ မၼ်းၵေႃႈၵူဝ် မၼ်းၵေႃႈႁႄ မၼ်းၵေႃႈၶတ်းၸႂ်တႃႇတေပၢႆႈ။ ဢၼ်ပိင်ႇၺႃႇသီႉၼၼ်ႉ ပဵၼ်ၽႂ်လႃႇ၊ ပဵၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ။ ၸင်ႇဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼၼ်ႉၼႆႉ ပေႃးႁဝ်းႁၵ်ႉမၼ်းပူၼ်ႉတီႈပူၼ်ႉတၢင်းၼႃႇ၊ ႁဝ်းၵူဝ်မၼ်းပူၼ်ႉတီႈပူၼ်ႉတၢင်းၼႃႇ၊ ႁဝ်းၵူဝ်မၼ်းၸဵပ်း ၵူဝ်မၼ်းသႅပ်ႇ ၵူဝ်မၼ်းၵႅၼ်ႇ ၵူဝ်မၼ်းမႆႈ မၼ်းၼၼ်ႉတိၵ်းတိၵ်းၼႆႉ မိူၼ်ၼင်ႇႁဝ်းလုမ်းလႃးမၼ်းၼႆႉ ႁၵ်ႉမၼ်းၼႃႇ။ ဝၼ်းၼိုင်ႈ ၸဝ်ႉၸဝ်ႉမႃး မၼ်းတေႁဵတ်းႁင်းႁဝ်း။ မိူဝ်ႈဢၼ်မၼ်းယင်းပႆႇတၼ်းႁဵတ်းႁင်းႁဝ်းၼၼ်ႉၼႃႇ ႁဝ်းလူဝ်ႇၶတ်းၸႂ်ပူၼ်ႉမၼ်းၼႃႇ။ ၶတ်းၸႂ်ယူႇ ၶတ်းၸႂ်ပူၼ်ႉမၼ်း ယႃႇပေၵူဝ်မၼ်းၼႃႇ။ လူဝ်ႇၶတ်းၸႂ်ႁဵတ်းႁႂ်ႈပူၼ်ႉ။ ၵူၺ်းၵႃႈ တႃႇတေႁဵတ်းႁႂ်ႈပူၼ်ႉၼၼ်ႉၼႆၵေႃႈ လူဝ်ႇႁူႉလွင်ႈမၼ်းဝႃႈ ဢေႃႈ ၵူႈၸိူဝ်ႉၵူႈလွင်ႈ တီႈဢၼ်မၼ်းပဵၼ်ယူႇၼႆႉ ဢၼ်မၼ်းႁၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼႆႉ လႄႈသင်၊ ဢၼ်ႁူႉယူႇ တီႈဢၼ်မၼ်းမီးလွင်ႈတၢင်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼၼ်ႉ လႄႈသင်၊ ဢၼ်ႁပ်ႉဢဝ်ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼၼ်ႉ လႄႈသင်၊ ဢၼ်တွင်းယူႇ ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼၼ်ႉ လႄႈသင်၊ ဢၼ်တီႈၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼႆႉ မၼ်းယူႇၵပ်းတီႈၵပ်းၵဝ်ႇၼၼ်ႉ လႄႈသင်၊ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉလူးၼႆႉ မၼ်းပဵၼ်ဢၼတ်ႉတ။ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်း ၼႂ်းသၽႃႇဝၶွင်ယုၵ်ႈၼၼ်ႉ။ သၽႃႇဝၶွင်ၽီဝိၺ်ႇၺၢၼ်ႇၼၼ်ႉ မၼ်းႁပ်ႉႁူႉဢၼ်လွင်ႈတၢင်းသိုပ်ႇပဵၼ်သိုပ်ႇလူႉတိၵ်းတိၵ်း။ သၽႃႇဝၶွင်ဝေႇတၼႃႇၼၼ်ႉ မၼ်းႁပ်ႉဢဝ်လွင်ႈတၢင်းသိုပ်ႇပဵၼ်သိုပ်ႇလူႉ ဢၼ်ၸဵပ်းဢၼ်သႅပ်ႇၼၼ်ႉ။ သၽႃႇဝၶွင်သၺ်ႇၺႃႇၼၼ်ႉၼႆႉ မၼ်းတွင်းတီႈၵဝ်ႇတီႈလဵဝ် မၼ်းၵေႃႈၸဵပ်းဝႆႉတီႈၵဝ်ႇတီႈလဵဝ် ၸိူင်ႉၼၼ်ၵေႃႈ သၽႃႇဝၶွင်သၺ်ႇၺႃႇၼၼ်ႉ မၼ်းတွင်းဝႆႉ။ သၽႃႇဝၶွင်သင်ႇၶႃႇရၼၼ်ႉ ပေႃးတူၺ်းၵႂႃႇတူၺ်းမႃးလီလီ ပေႃးတေဝႃႈမိူၼ်ၵဝ်ႇမိူၼ်ဢႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၵေႃႈ လႅၵ်ႈလၢႆႈဢွၵ်ႇတိၵ်းတိၵ်းၼၼ်ႉၼႃႇ။ မၢင်ပွၵ်ႈၵေႃႈမႆႈ မၢင်ပွၵ်ႈၵေႃႈသမ်ႉဢမ်ႇမႆႈ မၢင်ပွၵ်ႈၵေႃႈၵတ်း မၢင်ပွၵ်ႈၵေႃႈသမ်ႉဢမ်ႇၵတ်း မၢင်ပွၵ်ႈၵေႃႈၸဵပ်း မၢင်ပွၵ်ႈၵေႃႈသႅပ်ႇ မၢင်ပွၵ်ႈၵေႃႈၼၵ်း မၢင်ပွၵ်ႈၵေႃႈႁွၼ်ႉၼႆ ၸိူင်ႉၼႆ မၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈ ၼႂ်းၶၼ်ႇထႃႇႁႃႈပိူင်ၼႆႉ ဢမ်ႇမၼ်ႈဢမ်ႇၵိုမ်း ပဵၼ်တုၵ်ႉၶလူင် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ႁဝ်းၵေႃႈဢဝ်လွၵ်းလၢႆးဢၼ်ၼႆႉ ၸၢင်ႈတိုဝ်းၵမ်ၵႂႃႇ။ ၵွပ်ႈပိူဝ်ႈဝႃႈ မၼ်းမႃးတွၼ်ႈၼႂ်းဝိၺ်ႇၺႃႇၼၶၼ်ႇထႃႇဢၼတ်ႉတၼႆႉၵေႃႈ ႁဝ်းၵေႃႈသပ်းလႅင်းလွင်ႈတၢင်း ဝိၺ်ႇၺႃႇၼၶၼ်ႇထႃႇဢၼတ်ႉတၼၼ်ႉ ၵပ်းၵၢႆႇလူၺ်ႈလွင်ႈၸႂ် တီႈဢၼ်မၼ်းပဵၼ်ယူႇမီးယူႇ။ ႁဝ်းၵေႃႈႁူႉၵူႈၵေႃႉ ၸႂ်ၼႆႉပဵၼ်ႁိုဝ်မီးႁိုဝ် မၼ်းၸဵပ်းႁူႉသေတႃႉၼႆၵေႃႈ ၸႂ်ဢၼ်ႁပ်ႉႁူႉလႆႈလီလီၼႆႉ မၼ်းမီးၼႃႇ။ ၸႂ်ဢၼ်ႁပ်ႉႁူႉၸဵပ်းႁူႉသႅပ်ႇႁူႉမႆႈၼၼ်ႉ မၼ်းမႃးတီႈၸႂ်ပူၼ်ႉတီႈပူၼ်ႉတၢင်းလိူဝ်ၼႃႇၼႆၵေႃႈ သတိၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႃႇ ပဵၼ်ဢၼတ်ႉတ။ ဝိၺ်ႇၺႃႇၼၶၼ်ႇထႃႇဢၼတ်ႉတၼၼ်ႉ ႁဝ်းၵေႃႈဢဝ်ဢၼ်ၼႆႉလႄႈ ပဵၼ်တြႃးၵႂႃႇ။ လွင်ႈတူဝ်ၵေႃႈလီ လွင်ႈၸႂ်ၵေႃႈလီ လွင်ႈၸဵပ်းၼၼ်ႉၵေႃႈလီၼၼ်ႉၼႃႇ။ ၸဵပ်းၼႆႉၵေႃႈ မၼ်းၵေႃႈယူႇၼႂ်းၶၼ်ႇထႃႇႁႃႈပိူင်ၼႆႉၵူၺ်းၼင်ႇၵဝ်ႇ။ ပေႃးဝႃႈတႄႉတႄႉ ပေႃးႁဝ်းၼင်ႈၵႂႃႇတိၵ်းတိၵ်း ပေႃးမၼ်းၸဵပ်းႁႅင်း ၸဵပ်းႁႅင်း ၸဵပ်းၶိုၼ်ႈ ၸဵပ်းၶိုၼ်ႈ ပေႃးမၼ်းၸဵပ်းတႄႉတႄႉၼႆ တူဝ်ၵေႃႈဢမ်ႇႁၼ်ယဝ်ႉ ၸႂ်ၵေႃႈဢမ်ႇႁၼ်ယဝ်ႉ။ လိူဝ်သေႁၼ်ၸဵပ်းတႄႉ ၼႂ်းလေႃးၵလူင်ၼႆႉ မိူၼ်ၼင်ႇမီးၵဝ်ၵေႃႉလဵဝ်ၼႆႉ ၸဵပ်းလိူဝ်ပိူၼ်ႈဢႃႈ မၼ်းဢမ်ႇႁၼ်ၽႂ်ဢႃႈ။ တွၼ်ႈၼင်ႇတူဝ်တီႈမၼ်းမီးယူႇ ၸႂ်တီႈမၼ်းမီးယူႇ တီႈဢၼ်မၼ်းယူႇဝႆႉၸိူင်ႉၼႆၼႆႉ ယင်းဢမ်ႇႁၼ်ယဝ်ႉၼႃႇ။ မၼ်းၵေႃႈႁၼ်ၸဵပ်းၵၼ်ၼႃႇ။ ၶိုၼ်ႈၸိုဝ်ႉၵေႃႈတိုၵ်ႉ ယၢႆႈၸိုဝ်ႉၵေႃႈတိုၵ်ႉ ဝိၼ်ႇၸိုဝ်ႉၵေႃႈတိုၵ်ႉ သွၼ်ႉၸိုဝ်ႉၵေႃႈတိုၵ်ႉ ၼင်ႈသုင်ၸိုဝ်ႉၵေႃႈတိုၵ်ႉ ၼင်ႈတႅပ်ႇၸိုဝ်ႉၵေႃႈတိုၵ်ႉ ပဵၼ်ႇၵႂႃႇပဵၼ်ႇမႃးၸိုဝ်ႉၵေႃႈတိုၵ်ႉၼႆ လိူဝ်သေၸဵပ်းၵၼ်လူးၼႆႉ။ ၸဵပ်းၼႆႉ ပေႃးတဵမ်ၵႂႃႇသဵင်ႈသဵင်ႈ ပေႃးဝႅတ်ႉလွမ်ႉၵႂႃႇသဵင်ႈသဵင်ႈလူးၼႆႉ ဢၼ်ၼၼ်ႉၵေႃႈ လႆႈဝႃႈလီၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းတေႁဵတ်းႁႂ်ႈၵိူတ်ႇဢၼုလေႃးမၺၢၼ်ႇ။ ပေႃးႁဝ်းယိူၼ်ႉလႆႈ ႁဝ်းၶၢမ်ႇလႆႈၼႆၵေႃႈ ပေႃးႁဝ်းတူၺ်းၵႂႃႇတိၵ်းတိၵ်း မၼ်းတေၵွႆႈၵွႆႈႁူႉ ၵွႆႈၵွႆႈပွင်ႇ ၵွႆႈၵွႆႈႁၢႆၵႂႃႇ။ ဢၼ်ၼိုင်ႈၵိူတ်ႇၶိုၼ်ႈမႃး ဢၼ်ၼိုင်ႈလူႉၵႂႃႇ၊ ဢၼ်ၼိုင်ႈပဵၼ်မႃး ဢၼ်ၼိုင်ႈလူႉၵႂႃႇ။ တီႈတႄႉၵေႃႈ မီးၵူႈၸိူဝ်ႉၵူႈလွင်ႈၼႆႉ ဢၼ်တီႈမၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ ပေႃးတေမႃးဝူၼ်ႉထတ်းသၢင်တူၺ်း ဢၼ်လႂ်ဢၼ်လႂ်ၼႆၵေႃႈ တုၵ်ႉၶၵူၺ်းဢၼ်ၵိူတ်ႇၶိုၼ်ႈ၊ တုၵ်ႉၶၵူၺ်းတီႈဢၼ်တင်ႈယူႇ၊ တုၵ်ႉၶၵူၺ်းတီႈဢၼ်မၼ်းလူႉၵႂႃႇ။ ၵွပ်ႈပိူဝ်ႈၼၼ် ႁဝ်းတေၵႂႃႇထၢင်ႇၸိူဝ်ႉ ႁဝ်းတေၵႂႃႇဝူၼ်ႉၸိူဝ်ႉ ႁဝ်းတေၵႂႃႇဝူၺ်ႇၽၢၼ်ႇၸိူဝ်ႉ ႁဝ်းတေထၢင်ႇယႂ်ႇဢၼ်လႂ်ၼႆၵေႃႈ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼၼ်ႉ မီးတုၵ်ႉၶၼၼ်ႉ။ ဢၼ်ႁဝ်းတိုၵ်ႉဝူၼ်ႉ တိုၵ်ႉႁႃ တိုၵ်ႉသွၵ်ႈ တိုၵ်ႉလႅၼ်ႈႁႃမၼ်းယူႇၼၼ်ႉ မီးတုၵ်ႉၶလႄႈ မၼ်းၵိူတ်ႇၶိုၼ်ႈယဝ်ႉ။ မီးတုၵ်ႉၶလႄႈ တီႈဢၼ်မၼ်းတင်ႈယူႇ၊ မီးတုၵ်ႉၶလႄႈ တီႈဢၼ်မၼ်းလူႉၵႂႃႇ ၼႆႉ သၽႃႇဝၶွင်တီႈဢၼ်မၼ်းပဵၼ်ယူႇ မီးယူႇၼႆႉ။ ပေႃးမိူဝ်ႈလႂ်လႄႈ ႁဝ်းၵႂႃႇမၵ်းမၼ်ႈဝႃႈ ပဵၼ်ၶွင်ႁဝ်း ႁဝ်းၶႂ်ႈဢုပ်ႉပိူင်ႇမၼ်း ၶႂ်ႈပဵၼ်မဵဝ်းၼၼ်ႉမဵဝ်းၼႆႉ တုၵ်ႉၶၸွမ်းထႅင်ႈမၼ်း။ မဵဝ်းႁဝ်းၵႂႃႇဢဝ်တီႈမဵဝ်းဢၼ်မၼ်းပဵၼ်ၵွင်တုၵ်ႉၶလူင်၊ မဵဝ်းတီႈဢၼ်မၼ်းမီးလွၼ်ႉမီးၵႅၼ်ႇသင် မၼ်ႈၵိုမ်းသင် ဢမ်ႇၸၢင်ႈၵႂႃႇၸီႉၵႂႃႇသင် ဢမ်ႇၸၢင်ႈပဵၼ်တီႈပိုင်ႈတီႈၵိူဝ်းလီလႆႈတႄႉ မၼ်းၵေႃႈပဵၼ်သၽႃႇဝၶွင်မၼ်းၸိူင်ႉၼၼ်ၼၼ်ႉၼႃႇ။ မၼ်းၵိူတ်ႇၶိုၼ်ႈတင်ႈယူႇၵေႃႈလူႉၵႂႃႇ ၵိူတ်ႇၶိုၼ်ႈတင်ႈယူႇၵေႃႈလူႉၵႂႃႇ။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းယူႇတီႈလႂ် မီးတီႈလႂ် မႃးတီႈလႂ်ၼႆၵေႃႈ ႁဝ်းၵေႃႈလူဝ်ႇႁတ်း ႁႂ်ႈပေႃးပွႆႇၽႃႇဝၢင်းလႆႈ တၢင်းႁၼ်ဢၼ်မၢၼ်ႇမႅၼ်ႈၼၼ်ႉ လႄႈ တၢင်းဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉ။ မၼ်းၸဵပ်းႁူဝ် ၸဵပ်းၶႃ ၸဵပ်းမိုဝ်းၼႆႉၼႃႇ ပေႃးပွႆႇႁႂ်ႈမၼ်းၸဵပ်းယူႇတိၵ်းတိၵ်း ဢမ်ႇဝူၼ်ႉၸွမ်းၼႆၵေႃႈ မၼ်းတေမီးဢၼ်မႃးယႃႉမႃးၵဝ်းၸိူင်ႉၼႆ။ ႁူဝ်မိူဝ်ႈ ၶႃမိူဝ်ႈ မိုဝ်းမိူဝ်ႈ တူဝ်မိူဝ်ႈ ၸႂ်မိူဝ်ႈ ၸဵပ်းမိူဝ်ႈၼၼ်ႉ။ ပေႃးႁဝ်းဢမ်ႇဝူၼ်ႉတႅပ်းတတ်းပဵၼ်ဢၼတ်ႉတၼႆႉ ၸႂ်ႈတႄႉ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼႆႉ ၸႂ်ၵဝ် ၸဵပ်းၵဝ်ၼႆႉ ပေႃးၸႂ်ႈတႄႉၵေႃႈ ၽိုၼ်ႉပၼ်ၼႆ ၼိုင်ပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ ပိုတ်ႇတႃ မိုၼ်းတႃၼႆ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆႉ မႃးယဝ်ႉၼႃႇ။ ပေႃးမႃးၵေႃႈ ဢဝ်ၸွမ်းမၼ်းထႅင်ႈဢေႃႈ။ ၵွပ်ႈပိူဝ်ႈႁၼ်ၽိတ်းယဝ်ႉၵေႃႈ ဝူၼ်ႉၽိတ်းယဝ်ႉၵေႃႈ ႁဵတ်းၽိတ်းယဝ်ႉၼႃႇ။ မၼ်းၵေႃႈပဵၼ်ၸိူင်ႉၼႆ ႁဵတ်းၸိူင်ႉၼႆတိၵ်းတိၵ်းၼႆႉ မၼ်းၵေႃႈဢမ်ႇပိူင်ႈ ယင်းတိုၵ်ႉမိူၼ်ၵဝ်ႇတိၵ်းတိၵ်းၵၼ်ၼႃႇ။ ၸွပ်ႇ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ တေဢမ်ႇမိူၼ်ၵဝ်ႇ ၼင်ႇႁိုဝ်လႄႈ ၸႂ်မၼ်းပေႃးတေတူဝ်းတွၼ်း မၼ်းပေႃးတေၶိုတ်းၸၼ်ႉ ၶိုတ်းၵၢပ်ႈ ၶိုတ်းပၢၼ်ၼၼ်ႉ ပေႃးတေပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇထွႆပွၵ်ႈၶိုၼ်းတၢင်းလင်ၼၼ်ႉၼႆၵေႃႈ ႁဝ်းၵေႃႈတေလႆႈႁတ်းၸုၼ်ႉ ႁတ်းၽႃ ႁတ်းဝၢင်း မၼ်းမႃးတီႈလႂ်ၼႆၵေႃႈ ၵတ်းၵတ်းယဵၼ်ယဵၼ်ၼႆ တူၺ်းၵႂႃႇ တၢင်းႁၼ် ဢၼ်တီႈမၼ်းႁၼ်ယူႇၼၼ်ႉ မၼ်းႁၼ်ၽိတ်းၵေႃႈ ႁူႉဝႃႈမၼ်းႁၼ်ၽိတ်း၊ မၼ်းဝူၼ်ႉၽိတ်းၵေႃႈ ႁူႉဝႃႈမၼ်းဝူၼ်ႉၽိတ်း။ ၵူၺ်းၵႃႈ မၼ်းႁၼ်ၽိတ်း ႁဝ်းဢမ်ႇႁၼ်ၽိတ်းၸွမ်းမၼ်း၊ မၼ်းဝူၼ်ႉၽိတ်း ႁဝ်းဢမ်ႇဝူၼ်ႉၽိတ်းၸွမ်းမၼ်း။ ႁဝ်းၶတ်းမၼ်းယူႇသေႇသေႇ ႁဝ်းဢမ်ႇၸွမ်းမၼ်း ဢမ်ႇၸွမ်းၸႂ် ဢမ်ႇၸွမ်းတူဝ် ႁဝ်းၶတ်းတူဝ်ၶတ်းၸႂ်။ မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ႁဝ်းၽိုၵ်းတႃႇတေၶတ်းမၼ်းၼၼ်ႉၼႃႇ၊ ဢမ်ႇၸႂ်ႈဝႃႈၸွမ်းမၼ်းၼၼ်ႉ။ ဢၼ်ၸွမ်းၼႆႉ ႁဝ်းၸွမ်းမႃးႁိုင်ယဝ်ႉဢႃႈ။ ၵွပ်ႈပိူဝ်ႈၼၼ်လႄႈ တြႃးၼႆႉ မၼ်းလူဝ်ႇၶတ်းၼႃႇ။ လေႃးၵုတ်ႉတရႃႇၼႆႉ မၼ်းၶတ်းလေႃးၵလူး။ မဵဝ်းပိူၼ်ႈလႆလူင်း မၼ်းသမ်ႉလႆၶိုၼ်ႈၼႃႇ။ မဵဝ်းပိူၼ်ႈပၢႆႈတုၵ်ႉၶ သမ်ႉႁႃတုၵ်ႉၶလူး။ မဵဝ်းပိူၼ်ႈတိတ်းသုၵ်း သမ်ႉတိတ်းလူးသုၵ်းၼႆႉ မိူၼ်ၼၼ်ၼႃႇ။ ႁဝ်းမႃးၽိုၵ်း ပုၼ်ႈတႃႇတေဢမ်ႇတိတ်းသုၵ်း တေဢမ်ႇၵူဝ်တုၵ်ႉၶ လႄႈ တေႁဵၼ်းႁူႉလႄႈ ယူႇၸွမ်းမၼ်းႁႂ်ႈလႆႈၵႂႃႇၼႆႉ တေလႆႈႁဵတ်းၸိူင်ႉႁိုဝ် တေလႆႈႁႃလွၵ်းလႂ်လၢႆးလႂ်ၼႆၵေႃႈ တွင်းဝႃႈမႃးၶတ်း မႃးၶတ်းၵဝ်းတူဝ် ၶတ်းၵဝ်းၸႂ်ၼႆႉ ပိူၼ်ႈႁွင်ႉဝႃႈ မႃးပွတ်ႈသုၵ်ႈသီတူဝ်ၸႂ်ႁဝ်း ၼင်ႇႁိုဝ်ပေႃးတေၸိုၼ်ႈပွတ်ႇၶၢဝ်သႂ် ၼင်ႇႁိုဝ်ပေႃးတေထိုင်သဵတ်ႈၸႃႇတြႃး ၼင်ႇႁိုဝ်လႄႈ ပေႃးတေဢဝ်ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼၼ်ႉ တူၵ်းပႅတ်ႈၵႂႃႇ ၼင်ႇႁိုဝ်လႄႈ ပေႃးတေပိၵ်ႉဢပႄႇသီႇၽုမ်ႇၼႆႉ ပေႃးတေပိုတ်ႇၽတ်ႉတူၼိပ်ႉပၢၼ်ႇႁႂ်ႈလႆႈၼၼ်ႉၼႆၵေႃႈ ပေႃးၶႂ်ႈသႃႇၵေႃႈ တေလႆႈၼႃႇဢွၼ်တၢင်းၼၼ်ႉၼႃႇ။ ပေႃးၶႂ်ႈပျေႃႇ ၶႂ်ႈမူၼ်ႈ ၶႂ်ႈသုၶၵေႃႈ တေလႆႈတုၵ်ႉၶဢွၼ်တၢင်းၼၼ်ႉၼႃႇ။ မၼ်းၸင်ႇတေပျေႃႇမူၼ်ႈ။ ပေႃးၶႂ်ႈထိုင်ဢမတၵေႃႈ တေလႆႈႁူႉၸၵ်းဢၼတ်ႉတၼၼ်ႉၼႃႇ ၸင်ႇတေထိုင်ဢမတလႆႈၼႆ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉထတ်းသၢင်တူၺ်းလီလီ တီႈဢၼ်မၼ်းပဵၼ်ယူႇ မီးယူႇၼၼ်ႉၼႆ။ မႃးတီႈတူဝ်ၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ်၊ မႃးတီႈၸႂ်ၵေႃႈ ႁႂ်ႈႁတ်းၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁတ်းၸုၼ်ႉၸဵပ်း။ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း။ ထမ်းမီးၼႆၵေႃႈ ႁဝ်းပေႃးႁၼ် ႁၼ်တုၵ်ႉၶ၊ ထမ်းၸႂ်ၼႆၵေႃႈ ႁႂ်ႈပေႃးႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸၢင်ႈႁၼ်ၸဵပ်း ၵႅၼ်ႇတူင်ႉ ၵွတ်ႇၼႄ သၼ်ႇသၼ်ႇဝႆ ၶူမ်းတႆႇ မႆႈၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယၢပ်ႇပဵၼ်လူႉ၊ ထမ်းၸႂ်ႁူႉဢၼ်ၸဵပ်း ၵႅၼ်ႇတူင်ႉ တွတ်ႇၼႄ သၼ်ႇသၼ်ႇဝႆ ၶူမ်းတႆႇ မႆႈၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယၢပ်ႇပဵၼ်လူႉ ၼႆႉပဵၼ်ဢၼတ်ႉတ။ ၼႆႉၵေႃႈ ဢဝ်ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉၼႃႇ ယႃႇပေဝႃႈထိူင်းပူၼ်ႉတီႈၼႃႇ။ ဢၼ်တီႈႁဝ်းႁၼ်လႄႈသင် ဝူၼ်ႉလႄႈသင် ႁိုင်ပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။